ႁူဝ်ဢူၼ်ႈပိုၼ်ႉတဵၵ်း ႁူဝ်လဵၵ်ႉပိုၼ်ႉဝႆႉ ႁူဝ်ၶႅင်ပိုၼ်ႉၸင်ႇတႅၼ်း ႁူဝ်ၶႅၼ်ႇပိုၼ်ႉၸင်ႇႁႅမ် ႁူဝ်ၶႆႈဢမ်ႇၼွၼ်း ႁူဝ်ၶွၼ်ႈဢမ်ႇလိုဝ်ႈ ႁၵ်ႉၵၼ်ယႃႇလိုၼ်း မိုၼ်ႇၵၼ်ယႃႇလုၼ်ႈ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. လႆႈမူၼ်ႈသိူဝ်းၸွမ်းၵၼ် မိူဝ်ႈယၢမ်းၼၼ်ႉ ၶႂ်ႈၸႂ်ၵွၼ်ႇ ၶမ်ႈၶိုၼ်းလိူၼ်လႅင်ၸိူင်ႉၼႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062699249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈမႃးၵေႃႈ လႆႈယိၼ်းသဵင်ၵွင်သဵင်မွင်း ပီႈၼွင်ႉတႆးႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းၽိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွမ်မူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၶမ်ႈၶိုၼ်းလိူၼ်လႅင်း ၼမ်ႉၵႂၢမ်းၽူႈၶႅၼ်ၽူႈလူင်ႉလႅၼ်ႇ ၶွင်ဢမတ ၽူႈႁွင်ႉၵႂၢမ်းတႆး ၼၢင်းၼၢင်းၶႃႈ။ ၵႃႈပၢၼ်မိူဝ်ႈပိူၼ်ႈ ဢယွႆႇတိုၵ်ႉလႆႈ 20 ပၢႆၼႆႉ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇ မိူၼ်ၼင်ႇ ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး ဢလူဝ်း တီႈႁဵတ်းၵၢၼ်ၵၼ်ယူႇ တၢင်းလမ်းပၢင်း တၢင်းမိူင်းၵွၵ်ႇၼေႃႈ။ ပေႃးႁဝ်းၶႃႈလႆႈမႃးထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးယဝ်ႉ ဢလူဝ်းလူဝ်းလူဝ်း တၢင်းႁိူဝ်ႈတၢင်းဢူၼ်ႈ တၢင်းဝူၼ်ႉတၢင်းပိူဝ်ႉႁဝ်း မၼ်းႁၢႆလၢႆသဵင်ႈဢေႃႈ ပေႃႈၸေးလေး ႁဝ်းလႆႈယုမ်ႉလႆႈယၢႆႈ လႆႈယုမ်ႉလႆႈၶူဝ်ၶႃႈ။ ၼၼ်ႉၼႃႇ ၸူမ်းၸွမ်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးၶႃႈ။ ဢမ်ႇဝႃႈတၢင်းလႅင်း FM တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jidipaankao.com လႄႈ တၢင်းလႅင်း ယူႇထုပ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်းၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇလႆႈဢူဝ်း လႆႈထွမ်ႇလႆႈယိၼ်း လႆႈသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈယူႇတၢင်းမိူင်းထႆးမိူင်းၶႄႇ ၼႄၸပ်းလႅၼ်လိၼ်ဝၢၼ်ႈမိူင်းလႂ် ယူႇၼႂ်းၵႄႈၵၢင် ၽႃႇသႃႇ မုၵ်ႉၸုမ်းမူႇၵေႃႉလႂ်ၵေႃႈယဝ်ႉ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ဢမ်ႇလီဝူၺ်ႇလီၸင်းလီၸၢၼ်ႈ ဢိမ်ႇမိူဝ်ႇဝိၼ်ႇၵွင်လင်ပႅတ်ႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီၸိူဝ်ႉၶိူဝ်းတႆး ဢမ်ႇလီဝူၺ်ႇလီၸင်းလီၸၢၼ်ႈ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇယႃႇတိယႃႇတိၵႃႇ တေႃႇပူႇတေႃႇၼၢႆးႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈၼေႃႈ။ ၶႅၼ်းတေႃႈ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈ မိူဝ်ႈၽုၵ်ႈတေပဵၼ်လိူၼ်သၢမ်မူၼ်း ပွႆးၶဝ်ႈယႃႇၵူႈလိူၼ်သၢမ် ပွႆးၶဝ်ႈလၢမ်လိူၼ်မူၼ်း ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇလီၵၢတ်ႇလီၵျႃႉၶႃႈ။ ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ်ၵေႃႈယဝ်ႉ ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလေႃးၵုတ်ႉတရၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းတေလႆႈၵူဝ်းၵႆႇတႆႈသႅင်ၽႆးတဵၼ်း ထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ တေမူတ်းတေသႂ် တေၸႅတ်ႈတေၸၢင်ႇ တၢင်းလႅင်းပၢင်ႇသႅင်ၽႆးတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈလႆႈထွင်ႇပိူင်းၺႃးပၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၽႂ်ၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၶႅၼ်းတေႃႈ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ယႃႇပေတႆႈၼိူဝ်ၶဵင်ႇၽြႃး ၽႆးမၼ်းၵျၢမ်းၼႃႇ ၵူဝ်ႁုမ်းၶဵင်ႇၽြႃး ပဵၼ်ၼင်ႇၼႆၶႃႈၼေႃႈ။ ႁဝ်းဢဝ်ပၵ်းလူင်းၼႂ်းသၢႆး ဢဝ်သၢႆးႁူၺ်ႈသၢႆးလွႆၵေႃႈလႆႈၶႃႈ။ ဢဝ်ယမ်းၼမ်ႉ သၢႆးမူတ်းသၢႆးသႂ် ယမ်းၼမ်ႉသေလႄႈ သႂ်ႇၼႂ်းပၢၼ်ႇလဵၵ်း ဢဝ်တဵၼ်းပၵ်းလူင်းၼႂ်းသၢႆး ပၵ်းလူင်းမွၵ်ႈ 2-3 ၼိဝ်ႉၼႆၵေႃႈ မၼ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းတေဢဝ်ၽႆးၸပ်းၵေႃႈ ၸပ်းၽၢႆႇသၢႆႉမိုဝ်းႁဝ်း မႃးႁႃၽၢႆႇၶႂႃမိုဝ်း ၸပ်းလႅမ်ႈၸေႈၽိူၵ်ႇဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 23 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 3 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်း ပၢႆပေႃး ၸိူဝ်းၸႃႉပိူၼ်ႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၼေႃႈ ပဵၼ်ၶိင်းသထေး ၼၢႆးသထေးၵၼ်ၼႆၸႃႉ။ ၸိူဝ်းၼႆႉ ပိူၼ်ႈပဵၼ်ႁူဝ်မုၵ်ႉႁူဝ်ၵေႃ ပဵၼ်ႁူဝ်သိၼ်ၵေႃႈဝႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်ႁၢင်ႈႁႅၼ်းၶဝ်ႈယႃႇၵူႈၵၼ် မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ထိုင်လႆႈလွမ်မုၼ်တူၼ်ႈၸႂ်ပၼ် ထိုင်လႆႈပိုတ်ႇ ပိုတ်ႇၽုၺ်ႇပၼ် ပဵၼ်သဵင်ၵွင်သဵင်မွင်း ၼင်ႇႁိုဝ်တေႁူၼ်ႈလိုဝ်းလင် ၵႂႃႇၵူႈတီႈၵူႈတၢင်း ပဵၼ်ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်း။ မိူဝ်ႈၼႆႉ ပွႆးၶဝ်ႈယႃႇၵူႉ ပိူၼ်ႈႁႅၼ်းၵၼ် ပိူၼ်ႈတေလူႇၵၼ် ဝၼ်းမိူဝ်ႈၽုၵ်ႈ လူႇၶဝ်ႈမႂ်ႇၼမ်ႉမႂ်ႇ ထႅင်ႈလိူၼ်ၼိုင်ႈ ၶွင်ပီႈၼွင်ႉတႆးႁဝ်းၶႃႈဢေႃႈ။ ပေႃးပဵၼ်လိူၼ်သၢမ်ၼင်ႇၼႆ ဢမ်ႇဝႃႈလိူၼ်သၢမ်မႂ်ႇသၢမ်လွင်ႈၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇလႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉတႄႉ ဢလူဝ်းလူဝ်းလူဝ်း ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈ။ ထုၼ်းလီၼႃႇ တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတီႈၸႃႉ ႁဵတ်းဢၢင်ႈသၢင်ႈပွင် ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းပဵၼ်ဝူင်ႈ ပဵၼ်ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတီႈၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ယုၵ်ႉၶီႈတူၵ်းသႂ်ႇၼင်ပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတီႈၸႃႉ ၶၢမ်ႇသၢင်ႇၺၢပ်ႈၸၢင်ႈ ဝၼ်းမိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈၼေႃႈ။ ၽီၵိၼ်မူ မိူဝ်ႈၼႆႉ ဢမ်ႇလီတီႈၸႃႉ သိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဢမ်ႇလီတီႈၸႃႉ ႁဵတ်းလႄႈသိုဝ်ႉလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ၽႂ်လႂ်တီႈၸႃႉ ႁဵတ်းမိတ်ႈလႅဝ်းၵွင်ႈၵၢင်ႇ သိုဝ်ႉလၢၵ်ႈၼၢၵ်ႈၶိူင်ႈလႅဝ်း မိတ်ႈလႅဝ်းၵွင်ႈၵၢင်ႇ တေၶိုၼ်းမႃးယိုဝ်းတူဝ်ၸဝ်ႈၵဝ်ႇ တေၶိုၼ်းမႃးႁဵတ်းႁၢင်ႈတူဝ်ၸဝ်ႈၵဝ်ႇ လႆႈလူႉလႆႈသုမ်း လႆႈသုမ်းလိူတ်ႈသုမ်းၼိူဝ်ႉ ဢမ်ႇလီႁဵတ်းၶႃႈ ၼႂ်းၸႃႉၸိူဝ်းၼႆႉ ဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းမိူဝ်ႈၼႆႉ တေၸႃႉသိုဝ်ႉသတ်းလဵင်ႉ လႆႈလီၼႃႇၶႃႈ။ ငိူင်ႉဝႄႈၵေႃႈ မူမဵဝ်းလဵဝ် တေပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶီႈတူၵ်းသႂ်ႇၼင်ပၢတ်ႈႁႃႈ ၼင်ပၢတ်ႈသြႃႇ ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႈၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ မိူဝ်ႈၼႆႉ ပိူၼ်ႈပတ်ႉၽဵဝ်ႈၽွမ်ႉၽဵင်ႇ ၸူႉတုမ်ၽွမ်ႉၽဵင်ႇ ၽွမ်ႉႁူမ်ႈၵၼ် မိူဝ်ႈၼႆႉၼေႃႈ တေမီးပွႆးၶဝ်ႈယႃႇၵူႉ လိူၼ်သၢမ် မိူဝ်ႈၽုၵ်ႈၶႃႈ။ ပေႃးလွင်ႈၽုၵ်ႈသွမ်း ဝၼ်းမိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇၽုၺ်ႇ ၸႃႉၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ လႆႈဝၼ်းဝႅၼ်ၶမ်းမႃးတိုဝ်းထႅင်ႈ ၶႅမ်ႉလီၼႃႇ။ ပၢႆပေႃးပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉလႆႈၵႂႃႇ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မွင်ၵေႃႉလႆႈၵျၢပ်ႈၶႂၢႆး မွင်ၵေႃႉလႆႈသွင်ၵျၢပ်ႈ မွင်ၵေႃႉလႆႈၵျၢပ်ႈလဵဝ် မွင်ၵေႃႉလႆႈလူတ်ႉလႃးၵႃးၶီႇ မွင်ၵေႃႉလႆႈတီႈယူႇတီႈၵိၼ်တီႈသဝ်း ပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ။ ၶႅၼ်းတေႃႈယူႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ၶိုၼ်ႈယႂ်ႇမၢၵ်ႈမီးယဝ်ႉၵေႃႈ ႁႂ်ႈမီးတၢင်းမၼ်ႈၵိုမ်းၵႂႃႇ ဝၼ်းတႃႇမိူဝ်းၼႃႈ။ ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈဝႆႉ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ႁိူၼ်းယေးပိတ်ႉၸေးၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၶႃႈ။ ပီႈၼွင်ႉႁဝ်းၶႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ်ပေႃႈမႄႈမိူင်းတႆး၊ ႁႂ်ႈပေႃႈမႄႈမိူင်းတႆး ယႃႇပေလႆႈၽၢၼ်လုၵ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ။ ႁႂ်ႈၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ပၢႆပေႃးမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈပႃးၵၼ်ၵႂႃႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ပဵၼ်ၽွင်းယၢမ်းလႆႈ 47 ပီယဝ်ႉၶႃႈ။ ၵႃႇယၢပ်ႇၶၢပ်ႈႁၢင်ႈတူဝ် ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်းယူႇၼႂ်းၵွမ်ႇမၢၼ်ႇ တီႈထမ်ႇမယုင်ႇလူင် ၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈ တိုၵ်ႉၵႂႃႇလႆႈပႆလႆႈ တိုၵ်ႉယူႇၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၸဝ်ႈႁဝ်းၶႃႈ ဢွၼ်လီဢွၼ်ၵျႃႉ ဢွၼ်ပႆသဵၼ်ႈတၢင်း တီႈပဵၼ်သဵတ်ႈၸႃႇတြႃး မဵတ်ႉတႃႇတြႃး ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈ လၢႆမဵဝ်းလၢႆယိူင်ႈလၢႆပိူင် ဝႆႉပၼ်ၵူၼ်းၼႂ်းမိူင်းၶူင်းၵၢင် ၸိူဝ်းၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ လႆႈၸွမ်းၸဝ်ႈႁဝ်းၶႃႈ၊ ၸဝ်ႈႁဝ်းၶႃႈ ဢွၼ်ႁူဝ်တူဝ်တၢင်း ႁဵတ်းႁၢင်ႈသၢင်ႈပွင်ဝႆႉတင်းၼမ်၊ ဢမ်ႇဝႃႈၼႂ်းၵဵင်းမႆႇ ဢမ်ႇဝႃႈတၢင်းမႄႈႁွင်ႈသွၼ် ဢမ်ႇဝႃႈတၢင်းလမ်းပုၼ်း ဢမ်ႇဝႃႈတၢင်းၵဵင်းႁၢႆး တၢင်းၽယဝ်း ၵူႈတီႈၵူႈတၢင်း ႁွတ်ႈၽႅဝ်ၵႂႃႇတၢင်းၽႅဝ်မႃး မျႃႉဝတီႇပုၼ်ႉ ပီႈၼွင်ႉႁဝ်းၶႃႈ။ ၵဵဝ်ႇၼမ်ႉတွၼ်းၽွၼ်းလီ ၸဝ်ႈႁဝ်းပဵၼ်ၽူႈဢွၼ်ႁူဝ်တူဝ်တၢင်း ႁဵတ်းႁၢင်ႈသၢင်ႈပွင်ဝႆႉ။ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဝၼ်းထီႉ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 တီႈၸႄႈတွၼ်ႈသုၶူဝ်ထႆးသေလႄႈ ပိူၼ်ႈလႆႈၽိတ်ႈပၢင်းဢဝ် ၶၢပ်ႇႁၢင်ႈၵႃႇယတူဝ်ၸဝ်ႈႁဝ်းၶႃႈ မႃးၸပ်းၶမ်းဝႆႉသေလႄႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈၵျွင်းထမ်ႇမယုင်ႇလူင် ပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း။ ပေႃးထိုင်ဝၼ်းၵေႃႈ ၶွပ်ႈၶူပ်ႇ 1 ပီ 1 ပွၵ်ႈမႃး ၵေႃႈတေလႆႈၽိတ်ႈပၢင်းဢဝ် ၵႃႇယတူဝ်ၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝဵင်းၵျွင်းသၢမ်ပၢတ်ႈ ႁႂ်ႈပုတ်ႉထပရိသၢတ်ႈ တၵႃႇမ တၵႃႇယိင်း တၵႃႇၸၢႆး လႆႈၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၸဝ်ႈႁဝ်းၶႃႈသေလႄႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်ပိၼ်ႇလၢႆႈသၢင်ႈၵၢၼ်းၸုမ်ႇမႂ်ႇပၼ်ၶူးဝႃးၸဝ်ႈႁဝ်းၶႃႈၼႆလႄႈ ပဵၼ်ၽွင်းယၢမ်းလီတႃႇ ၸိူဝ်းၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈၶႃႈ တေလႆႈပဵၼ်ပုၼ်ႈၼိုင်ႈ တေလႆႈပဵၼ်ၸဝ်ႈတႃႇၼလူႇသၢင်ႈၵၢၼ်း ၸဝ်ႈတႃႇၼလူႇၸႃႇၵႃႉ ပဵၼ်ႁူင်းတၢၼ်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ ဢေႃႇၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ်လႄႈ တေပဵၼ်ပုၼ်ႈၽွၼ်းလီတႃႇႁဝ်း တေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ လႆႈလူႇၵၢပ်ႈတူၼ်ႈငိုၼ်းၸွမ်းၵၼ်ၶႃႈ။ ၼႂ်းပၢင်ပွႆးၼႆႉၵေႃႈ ပိူဝ်ႈဝႃႈ ယုၵ်ႉယွင်ႈဢဝ်ၶူးဝႃးႁဝ်းၶႃႈ ပဵၼ်တီႈၸုတုမ်ပွင်လေႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ၵၢၼ်လီ ၵွင်မူးၵုသူဝ်ႇဝႆႉ။ ပၢင်ပွႆးၵိၼ်ယႂ်ႇတၢၼ်းလူင် တေမီးတႄႇဢဝ် ဝၼ်းသွၵ်ႉၵျႃႇတီႈ 1 ဝၼ်းၸၼေႇ ဝၼ်းသဝ်တီႈ 2 တၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေသိုဝ်ႈတၢင်း လိူၼ် 3 လွင်ႈ 6 ၶမ်ႈ 7 ၶမ်ႈ 8 ၶမ်ႈ၊ 8 ၶမ်ႈၼၼ်ႉ ပဵၼ်ဝၼ်းယၢတ်ႇၼမ်ႉၶႂၢမ်းတဝ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း။ ၼႂ်းပၢင်ပွႆးၼႆႉ ၵူၼ်းၵူႈၸဵင်ႇၼႃႈမိူင်း သီႇၼႃႈမိူင်းပႅတ်ႇၽၢႆႇ ပိူၼ်ႈတေဝိၼ်ႇဝၢႆႇ ၵႂႃႇႁူမ်ႈႁွမ်းပွင်ၵၼ်တင်းၼမ်ၼႆလႄႈ တေပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉႁဝ်းၶႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၶႂ်ႈၸႃႇၵႃႉ ဢေႃႇၸႃႇဢႃႇႁႃႇရ ပၼ်ၵူၼ်းဢမျႃးတင်းၼမ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ထိုင်လႆႈမႃးၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈမီးၽွင်းယၢမ်းသၢင်ႈပႃႇရမီႇ ၵုသူဝ်ႇၽွၼ်းလီ ပၢၼ်ပဵၼ်ၵူၼ်း။ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းၶႃႈလႆႈၸႃႇၵႃႉ ၸႅၵ်ႇမႅင်ႇၽႄပၼ် ဢမ်ႇလိူၵ်ႈဢမ်ႇယူၺ်း ဢမ်ႇမၵ်းဢမ်ႇၶၢၼ်းဝႃႈ ၵူၼ်းၽၢၼ်ယႃႇပေမႃးၵိၼ် ၵူၼ်းမီးမႃးၵိၼ် ၵူၼ်းႁၢင်ႈလီမႃးၵိၼ် ၵူၼ်းႁၢင်ႈၸႃႉယႃႇပေမႃးၵိၼ် ႁဝ်းဢမ်ႇလႆႈဝႃႈလူး။ တေပဵၼ်ပုၼ်ႈၽွၼ်းလီၼႃႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ဢမ်ႇဝႃႈပၢၼ်ႁဝ်းပဵၼ်ၵူၼ်းၵေႃႈယဝ်ႉ ႁဝ်းတၵ်းတေလႆႈၵိူတ်ႇယူႇၼႂ်းၵႄႈၵၢင် တၢင်းၽွမ်ႉၽဵင်ႇၸေးၸုင်ႇ ၵူႈသမ်ႇၵူႈလွင်ႈ ပေႃးႁဝ်းလႆႈသၢင်ႈပႃႇရမီႇဝႆႉ ပဵၼ်ၽွၼ်းလီၼႃႇၼႆလႄႈ ၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈၼေႃႈ ဢမ်ႇဝႃႈထွမ်ႇယူႇတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၾဵတ်ႉပုၵ်ႉ ၵူႈတီႈၵူႈတၢင်း တီႈလႆႈသျႄးပၼ်ပႃးၵေႃႈ ၶႅၼ်းတေႃႈလႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ် ပဵၼ်ၽွၼ်းလီဝႆႉ တႃႇႁဝ်းၶႃႈႁဵတ်းႁၢင်ႈသၢင်ႈပွင်ဝႆႉ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ႁဝ်းၵေႃႈတေလႆႈၸၢမ်းလႆႈၸႂ်ႉ တေဢဝ်ၸၢတ်ႈၼႆႉၵႂႃႇဝၼ်းတၢင်းမိူဝ်းၼႃႈ ပီၼႆႉႁဵတ်းဝႆႉထႃႈ ပီၼႆႉပီၼႃႈ ႁဝ်းတၵ်းတေလႆႈၸၢမ်းလႆႈၸႂ်ႉ လွင်ႈၵုသူဝ်ႇၽွၼ်းလီ ပႃႇရမီႇ တီႈႁဵတ်းႁၢင်ႈသၢင်ႈပွင်ဝႆႉ ၵွပ်ႈပိူဝ်ႈဝႃႈ မွင်ၵေႃႉၶႃႈၼေႃႈ ၽၢတ်ႇဝၢၼ်ႈယၢၼ်မိူင်း ပဵၼ်ႁႅင်းၵၢၼ်ယၢၼ်မိူင်းမႃး မႃးယူႇၼႂ်းၼႃႈၵၢၼ် ဢလူဝ်း မိူၼ်တူၵ်းယူႇၼႂ်းထွင်ႇၼႂ်းၶွၵ်ႈ ပေႃႈလဵင်ႉမႄႈလဵင်ႉ ဢဝ်ၵႂႃႇဝႆႉတီႈၼႂ်းသူၼ် ဢဝ်ၵႂႃႇဝႆႉတီႈၼႂ်းႁိူၼ်း ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်းႁေ ပွၵ်ႈပိူၼ်ႈဢမ်ႇႁႂ်ႈဢွၵ်ႇဝၢင်းႁိူၼ်း ၸႃႉၸိူဝ်းၼႆႉ ဢမ်ႇလႆႈႁဵတ်းဢေႃႈၶႃႈ ၵၢၼ်လီၵွင်မူးၵုသူဝ်ႇ။ ပေႃးၸိူင်ႉၼင်ႇၼၼ် တေပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆး လႆႈႁူမ်ႈႁွမ်းပွင် ဝတ်ႉထုငိုၼ်း ဢဝ်ၵမ်ႉၸေႇတၼႃႇပဵၼ်လႆႈ ၼမ်ၼမ်ဢေႇဢေႇၼေႃႈ။ ပီႈၼွင်ႉႁဝ်းၶႃႈ ဢဝ်ဝတ်ႉထုငိုၼ်း သႂ်ႇထူင်ထွင်းသေလႄႈ ပွင်လႆႈၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ပီႈၼွင်ႉႁဝ်းၶႃႈ။ မွင်ၵေႃႉၶႂ်ႈလွင်းသွမ်းၵၢင်ၼႂ် ဢမ်ႇလႆႈလွင်းၶႃႈ။ ၶႂ်ႈၵႂႃႇၵၢၼ်ၵႂႃႇၵျွင်း ဝၼ်းသိၼ်ဝၼ်းၽြႃး ဢမ်ႇလႆႈၵႂႃႇၶႃႈ ၵွပ်ႈပိူဝ်ႈလူၺ်ႈၼႃႈၵၢၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမွင်ၵေႃႉၵေႃႈ မႃးၺႃးပေႃႈလဵင်ႉမႄႈလဵင်ႉ တီႈပိူၼ်ႈဢမ်ႇလႆႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တေၵႂႃႇၵၢၼ်ၵႂႃႇၵျွင်း ၵႂႃႇပွႆးၵႂႃႇလၢမ်း ၵႂႃႇသၢင်ႈပႃႇရမီႇ လူႇၶူဝ်းလူႇၸွမ်းၵၢၼ်ၸွမ်းၵျွင်း တေလုၵ်ႉၶိုၼ်ႈမႃးၵၢင်ၼႂ် ႁုင်ၶဝ်ႈႁဵတ်းၽၵ်းလွင်းသွမ်း ၵေႃႈဢမ်ႇလႆႈႁဵတ်းႁေပွၵ်ႈ ၵုသူဝ်ႇၵေႃႈဢမ်ႇလႆႈႁဵတ်းႁေပွၵ်ႈ ၼၼ်ႉၼႃႇ မၼ်းတေပဵၼ် ႁဵတ်းႁႂ်ႈႁဝ်းၶႃႈၼၼ်ႉၼႃႇ ဢမ်ႇလႆႈသၢင်ႈပႃႇရမီႇ။ ပေႃးၸိူင်ႉၼင်ႇၼၼ် ပၢင်ပွႆးၵိၼ်ယႂ်ႇတၢၼ်းလူင်ၼႆႉ ၼင်ႇႁိုဝ်ပီႈၼွင်ႉတႆး တေလႆႈမီးၽွင်းယၢမ်းၶၢဝ်းတၢင်း လႆႈသၢင်ႈပႃႇရမီႇၸွမ်းၵၼ်လႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈတႄႉတႄႉ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇတီႈၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း မႄႈဝၢင်း တေၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ၵေႃႈလႆႈ၊ တေၵႂႃႇတီႈႁွတ်ႇၵေႃႈလႆႈ တၢင်းလွႆတဝ်ႇ တၢင်းႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ တေၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇ တၢင်းၵႂႃႇဝဵင်းၶုၼ်ယူမ်းၵေႃႈလႆႈၶႃႈ။ တီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းမႄႈဢၢႆ တႃႈတွၼ်း ပီႈၼွင်ႉဝဵင်းႁႅင်ၶႃႈ ၵူၼ်းဝၼ်းသွၵ်ႉၵျႃႇ တေလႆႈဝႄႈသီႁင် ပေႃႈၸေးလေး တေၵႂႃႇသိုဝ်ႉၸူၵ်ႈလၢပ်ႈလႆႈဝၼ်းလႂ်။ ၵူၼ်းဝၼ်းသွၵ်ႉၵျႃႇ ၼမ်ႉၵၢမ်ႇၶဵဝ်ႈၸတႃႇႁဝ်းၶႃႈ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိူၵ်ႈပႅၵ်ႉဝႃႇ တီႈႁဝ်းတေႁွမ်သိမ်းငိုၼ်းၶမ်း ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ လႄႈ သီၵမ်ႇၶႃႈ။ ပေႃးလွင်ႈဢႃႇၼႃႇဢຳၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၸႂ်ႉသီၼမ်ႉထၢၼ် ၼမ်ႉသၵျႃးၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တေႁွမ်ပွင်ၼမ်လိူင်ၸွမ်းမႃးလႆႈ ၼႆႉပိူၼ်ႈလႄႇၵၼ်ၸႂ်ႉသုင်းသွင်ႇ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ်ၶႃႈၼေႃႈ။ ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈ ၵူၼ်းဝၼ်းသွၵ်ႉၵျႃႇၼၼ်ႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈၺႃး ဝၼ်းဢၢင်ႇၵႃႇ လႄႇၵၼ်ငိူင်ႉဝႄႈ ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ၸိူဝ်ႉၸၢတ်ႈလႆႈႁူပ်ႉထူပ်းထိုၵ်ႇ ၵျၢင်ႉလီၵမ်လီၸွမ်းၵၼ်မႃး ပဵၼ်ပုၼ်ႈၽွၼ်းလီၼႃႇ မၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇမၼ်ႈၵိုမ်း မၼ်းတေပဵၼ်ပုၼ်ႈၽွၼ်းလီ တႃႇလုၵ်ႈလၢၼ်ပီႈၼွင်ႉတႆးၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းသဵၼ်ႈတၢင်း ပႆယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလီသေဢွၼ်တွၼ်းသေၵဝ်ႇ ၼၼ်ႉၶႃႈယဝ်ႉ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁဝ်းမီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇၶႃႈ။ ပေႃးႁဝ်းဢူမ်ဝႆႉလၢႆလၢႆ လူႉႁၢႆတၢႆပႅတ်ႈ ပဵၼ်တဝ်ႈပဵၼ်ထၢၼ်ႇၵႂႃႇ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉၵေႃႈ လႆႈမွတ်ႇလႆႈသုတ်းလႆႈသဵင်ႈၵႂႃႇၸွမ်းႁဝ်း။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃယူႇၵႂႃႇၸွမ်း ၼႂ်းၵၢပ်ႈၼႂ်းပၢၼ်သေလႄႈ လုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃး တၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယႅၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၸႆးပရႃႇၵၢၼ် မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ တၢင်းမိူင်းၼႃႉ ၸႃႉၸိူဝ်းၼႆႉၼေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး။ ဢမ်ႇၼၼ် ႁွင်ႉဝႃႈ သႅင်ထုင်ႉၾႃႉ။ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်သိုဝ်ႉ တၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ၼႂ်းၽြႃးသထုပ်ႉမိူင်းငၢႆး ဢမ်ႇၸႂ်ႈၶွင်ၶႃႈ ပေႃႈၸေးလေးပၢၼ်ၵဝ်ႇၼေႃႈ။ ၶွင်တႄႉတႄႉ ယူႇတီႈသႅင်ၵႃႇၽီႇလၢၼ်ႉၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ တီႈမိူင်းငၢႆး။ ပီႈၼွင်ႉႁဝ်းၶႃႈ ၸပ်းၵၼ်တင်းသႅင်တီႈပိူၼ်ႈႁပ်ႉၵိၼ်ၸၢင်ႈ မေးမေႃႇတေႃႇသင်ႇၶေႇၼႃႇ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃး တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ႁူမ်ႈႁွမ်းၽွင်းတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းၽွင်း ဝတ်ႉထုငိုၼ်းလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ပီႈၼွင်ႉပဵင်းလူင်လၵ်းတႅင်ႇၼေႃႈ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ တီႈသႅင်ၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃ သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၼႂ်းဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇဢွၼ်တၢင်းၵၢင်ဝၼ်းတဵင်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းလိူၼ်မူၼ်း မၢင်ၵေႃႉၵေႃႈ တေဢဝ်ၶမ်းသွင်ၵျၢပ်ႈ မၢင်ၵေႃႉၵေႃႈ တေဢဝ်မေႃႇတေႃႇသင်ႇၶေႇ မၢင်ၵေႃႉၵေႃႈ တေသိုဝ်ႉလူတ်ႉလႃးၵႃးၶီႇၵၼ်။ ဝၼ်းလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ လိူၼ်သၢမ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇၶႃႈ။ ဢၼ်ၼႆႉ ပိူၼ်ႈတႅမ်ႈပဵၼ်လိၵ်ႈတႆးပၢၼ်ၵဝ်ႇမႃး ဢလူဝ်းလူဝ်းလူဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၸိုဝ်ႈဝႃႈ ပေႃႈလုင်းၸေႃးတႃႉ ၼၢင်းၶမ်း ယွၼ်းႁေႃးဝႃႈ ပႃႈၼၢင်းၶမ်းဢႃႉ ပေႃးၽူဝ်ပဵၼ်လုင်းဢႃႉ မေးၵေႃႈ တေလႆႈပဵၼ်ပႃႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ ပေႃႈလုင်းၸေႃးတႃႉ မႄႈပႃႈၼၢင်းၶမ်း ယဝ်ႉၵေႃႈ ၼွင်ႉၽိၼ်ႇၼၽႃး ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေးၶႃႈ။ ဢၼ်ၼႆႉၵေႃႈ လူႇၵၢပ်ႈဢၢပ်ႈပၼ် ပေႃႈထဝ်ႈၵျႃႉ မႄႈထဝ်ႈလူး တေလႆႈလပ်ႉလွႆငိုၼ်းလွႆၶမ်း လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈပႃး ပဵၼ်ဝတ်ႉထုငိုၼ်းထႅင်ႈသီႇၶၼ် 40 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းဢိူၺ်း ၵူတ်ႉၶမ်း ပီႈၼွင်ႉတၢင်းပၢင်ပွႆး တၢင်းမိူင်းၽၢင်ၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶဝ်ႈမႃးထႅင်ႈ သွင်ၶၼ် 20 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၵုသူဝ်ႇၽွၼ်းလီ တီႈၼႆႈ သူင်ႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးဝိၶျၢၼ်းၶျႆး ၽိၼ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆးၶႃႈ သၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်မႃး ပဵၼ်ဝတ်ႉထုငိုၼ်းထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈတွၼ်ႇၸုင်ၶႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉယိင်းသၢဝ်လႃးဝၼ်းၶျႆး ၽိၼ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆးၶႃႈ သၢင်ႈပႃႇရမီႇၸွမ်းၵၼ် ပဵၼ်ဝတ်ႉထုငိုၼ်းထႅင်ႈ သွင်ၶၼ် 20 ဝၢတ်ႇ ပုၼ်ႈတႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီ တီႈၼႆႈ ယွၼ်းသူင်ႇၵၢပ်ႈလူႇၵၢပ်ႈဢၢပ်ႈ ထိုင်တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇလႄႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈမီးၶျႆး ၽိၼ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆးၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်မႃး ပီၼႆႉ 100 ဝၢတ်ႇၶႃႈ။ 4 ပီ ပီၼႆႉ ဢဝ်ပေႃႈၸေးလေး ႁူမ်ႈႁွမ်းပွင် သၢင်ႈပႃႇရမီႇၸွမ်းၵၼ်မႃး သႃႇထု ဢၼုမေႃးတၼႃႇၶႃႈၼေႃႈ။ ဢႃႇယုလီမၢၵ်ႈမီးသေၵမ်းၶႃႈ။ ယဝ်ႉ တႃႇဝုၼ်ႇပုၼ်ႈၽွၼ်း ယွၼ်းလူႇၵၢပ်ႈဢၢပ်ႈပၼ် ၸိုဝ်ႈဝႃႈ ပေႃႈၵမ်းထွၼ်း မႄႈဢူဝ်း ယဝ်ႉၵေႃႈ တီႈပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ပူႇပဵၼ်ၼၢႆး ၵူႈၸဝ်ႈၵူႈပႃး မႃးႁပ်ႉဢဝ်ၵုသူဝ်ႇၽွၼ်းလီသေၵမ်းၶႃႈ။ ဝတ်ႉထုငိုၼ်း 100 ဝၢတ်ႇဢေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းလႅင်း ၼၢင်းလႅင် ပၺ်ႇၺႃႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သွင်ၶၼ် 20 ဝၢတ်ႇ လူႇၵၢပ်ႈဢၢပ်ႈပၼ် လုၵ်ႈလိုၼ်းၶႃႈၼေႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇဝုၼ်ႇပုၼ်ႈၽွၼ်း ထူင်ထွင်းၼႆႉ ဢူဝ်း ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇၶႃႈလူးၼႆႉ။ ဢေႃႈ ငိုၼ်း 107 ၶၼ် 170 ဝၢတ်ႇ ၶႃႈႁဝ်းၵဵပ်းလႆႈ ပိူၼ်ႈဢဝ်ၶိတ်းတူၵ်းႁၢႆၶႃႈ ပေႃႈၸေးလေး။ ၵူၺ်းၼႃႇ ဢမ်ႇလႆႈတႅမ်ႈဝႃႈ ၽႂ်လႂ်ပဵၼ်ၽူႈၵဵပ်းလႆႈၼေႃႈ။ ယွၼ်းလူႇၵၢပ်ႈဢၢပ်ႈပၼ် ၸဝ်ႈၶွင်ဝတ်ႉထုငိုၼ်း တီႈလႆႈႁဵတ်းၶိတ်းတူၵ်းႁၢႆၶႃႈ။ လူႇၵၢပ်ႈဢၢပ်ႈပၼ် တင်းမူတ်းတင်းသဵင်ႈ မႃးႁပ်ႉဢဝ်ၵုသူဝ်ႇၽွၼ်းလီၼႆႉ သိုင်ႇတူဝ်ထိုင်ၶိင်းသေၵမ်းၶႃႈ။ ၸၢတ်ႈၼႆႉၸၢတ်ႈၼႃႈ လႆႈၸၢမ်းသေၵမ်းၶႃႈ။ သႃႇထု ဢၼုမေႃးတၼႃႇၼေႃႈ။ ပဵၼ်ဝတ်ႉထုငိုၼ်း 107 ၶၼ် 170 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထု ငိုၼ်း ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး လႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ ပေႃႈမႄႈၶၸၢၼ်း ပူင်ၼမ်ႉမႆႈၵေႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်လႆႈၶႃႈၼေႃႈ။ ၶႃႈႁဝ်းယွၼ်းလွမ်မုၼ်တူၼ်ႈၸႂ်ပၼ်ၼမ်ႉၵႂၢမ်း ၼၢင်းၶမ်းၼုမ်ႇ ထႅင်ႈပုၵ်ႈၼိုင်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ထွမ်ႇယိၼ်းၵၼ်ယူႇ တၢင်းမႄႈသၢႆဝႃႈ ပီႈၼွင်ႉမျႃႉဝတီႇဝႃႈ ပီႈၼွင်ႉတၢင်းၶုၼ်ယူမ်းဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ မိင်ႇၵလႃႇပႃႇၶမ်းမျႃးၵေႃႈမႃးၼမ် မိင်ႇၵလႃႇပႃႇၶျိၼ်းၵေႃႈမႃးၼမ်ၶႃႈ။ ဢဝ်ၸႂ်ၵၼ် လွမ်မုၼ်တူၼ်ႈၸႂ်ၸွမ်းၵၼ် ႁၼ်တၢင်းၽဵင်ႇပဵင်း တၢင်းပဵၼ်ၵူၼ်းၼင်ႇၵၼ်ၼႆလႄႈ မူၼ်ႈပျေႃႇၸွမ်းၵၼ် ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်း တႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်ပၼ်ၼမ်ႉၵၢမ်ႇ ၵျူဝ်းၸတႃႇဝႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ပုင်းထုၼ်ၶႃႈ။ ပီႈၼွင်ႉတၢင်းၵဵင်းတုင် ၸၢတ်ႈၸိူဝ်းၼႆႉ တေႁွမ်ႁွမ်ပွင်ၸွင်ႇ တၼ်းၶိုတ်းပေႃႈၸေးလေး တၼ်းၶိုတ်းယူႇၶႃႈ။ ပေႃးပဵၼ်လႆႈၵေႃႈ ၵႂႃႇဢွၼ်တၢင်း ဝၼ်းထီႉ 29 ၼႂ်းလိူၼ်ႁူဝ်ထီႉ 2 ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တေဢဝ်ဝၼ်းထီႉ 1 ထီႉ 2 ၵေႃႈ တပႄးတပၢၼ်းၵေႃႈ တေလႆႈလႅၼ်ႈၵႂႃႇၵၼ် ၵူႈတီႈၵူႈတၢင်း တေလႆႈဢဝ်မႃးၸူႉတုမ်ပွင်လေႃးၵၼ်ဝႃႈ ပီၼႆႉ ႁဝ်းတေလႆႈဝတ်ႉထုငိုၼ်းၵႃႈႁိုဝ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ ၽဵင်ႇပဵင်းၵၼ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ မႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ် ၸၢတ်ႈၸိူဝ်းၼႆႉၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတေၵူဝ်းၵႂၢႆႇတႆႈ ၾႆးၸပ်းတဵၼ်းတႆႈ လိူၼ်သၢမ်မူၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ ၵႂႃႇတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼႃႈ။ ပီႈၼွင်ႉႁဝ်းၶႃႈ ၸွမ်းၵျွင်းတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၵၢတ်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ သတိၵူဝ်ပီႈၼွင်ႉႁဝ်းၺႃးၶွင်တူႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူၺ်ႈၶႆႉသၼ်ၵွင်ၵေႃႈ မီးတီႈမႄႈလဵင်ႉၸၼ်ထဵင်ႇ ၸၼ်ထဵင်ႇ ၽႃမၼ်းၽႃၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင် တီႈၼၼ်ႈတီႈလဵဝ်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ တၼ်းၶိုတ်းယူႇၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃးသေလႄႈ ဢွၼ်တၢင်းႁဝ်းၶႃႈ တေလႆႈထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈ လဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်ႇ 5 ၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ၶၢႆပႄႇၶၢႆၶႂၢႆး တီႈၼၼ်ႈၼေႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းၸၼေႇ ဝၼ်းသဝ် ထီႉ 24 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ်သၢမ်မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်သၢမ်မူၼ်း ပွႆးၶဝ်ႈယႃႇၵူႉလိူၼ်သၢမ် ပွႆးၶဝ်ႈလၢမ်လိူၼ်မူၼ်း လူႇၵၢပ်ႈဢၢပ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉ ၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၶွင်ၵူၼ်းၵိူတ်ႇပီပၢင်တၢႆးၵေႃႈ ယူႇတီႈ ၸႄႈတွၼ်ႈၼၢၼ်း ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈၼေႃႈ ယူႇမိူင်းထႆး ပွတ်းႁွင်ႇၶႃႈ ၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး ဝၼ်းသိၼ်ဝၼ်းၽြႃး ပဵၼ်လိူၼ်ၵိၵ်ႈ ဢမ်ႇလီႁဵတ်းလႃးလႃး ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီလဵင်ႉၸဝ်ႈတီႈၸဝ်ႈတၢင်း ဝၼ်းသိၼ်ဝၼ်းၽြႃးလိူၼ်မူၼ်း ၶိူဝ်းတႆးႁဝ်းပိူၼ်ႈလႄႇၵၼ်ၼေႃႈ။ ၵူၺ်းၼႃႇဝႃႈ ၵၢၼ်တၢင်ႇသွမ်းတေႃႇလူဝ်ႇတၢင်ႇ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆးမိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ဢမ်ႇမႃး ပၢႆးဢမ်ႇပေႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ ဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လူဝ်ႇလူဝ်ႇလူဝ်ႇ ႁဵတ်းႁႅၵ်ႈဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပေႃးပဵၼ်ၵၢင်ၼႂ် တေဢဝ်ဢႃႇယုင်ႈၶိုၼ်ႈဢွၼ်တၢင်း 9 မူင်းၵၢင်ၼႂ် ၵေႃႈလႆႈလီၶႃႈ။ ၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈ တႆႈပၼ်လၢၼ် ၶဝ်တိုၵ်ႉလဵၵ်ႉတိုၵ်ႉလႅင် ဢမ်ႇမေႃ တႃႇတီႈတေၼပ်ႉယမ်ၵူႈၵၢႆႇ ႁဝ်းၽူႈပဵၼ်ၽူႈယႂ်ႇၵူၼ်းလူင်တႆး ပၼ်ၶႅမ်ႉလီၼႃႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေၶႅၼ်းလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ မီးတၢင်းႁတ်းႁၢၼ်ၵႂႃႇဝၼ်းတႃႇမိူဝ်းၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ လိူၼ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ တႆးၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ပၢႆပေႃးလုၵ်ႈလၢင်းလုၵ်ႈလၢၼ်တႆး ပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ယူႇဢမ်ႇလီၵိၼ်ဢမ်ႇဝၢၼ်ဝႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ် သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈဝႃႈ 3 ဝၼ်းလီ 4 ဝၼ်းၶႆႈဝႃႈ ၵမ်းၶႆႈႁႆႈ ၵမ်းၶႆႈၶူဝ်ဝႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၼၢမ်ႇၵၢမ်ႇပိူၼ်ႈဢူၼ်ပိူဝ်ႉၶႃႈ။ လိူၼ်မူၼ်း ၵုင်ႇၵုၼ်းမုၼ်ငဝ်းလိူၼ်မူၼ်း မီးဢႃႇၼႃႇၼိူဝ်တၢင်းပဵၼ်ယူႇၶွင်ၵူၼ်းၼႂ်းၵမ်ႇၽႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ပေႃးႁဝ်းလႆႈၽိတ်းပၢင်းဢဝ် တၢင်းႁိူင်းပိုင်ႈသႂ်ထွင်ႇ ပိုင်ႈပၼ်ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင်သႂ် တီႈလႅမ်တိၼ် တႆႈၺၢဝ်းလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းယူႇၵႂႃႇၼႂ်းၵမ်ႇၽႃႇလေႃးၵ တေလႆႈမူၼ်ႈပျေႃႇယူႇလီမၢၵ်ႈမီးၵႂႃႇၼႃႇ မိူၼ်ၼင်ႇပီႈၼွင်ႉတၢင်း မိူင်းပၢႆးၶႃႈၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းလႆႈ တီႈသႅင်ႇၼၢင်း သၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ တၢင်းဝတ်ႉလၵ်းထႆးမွၵ်ႇ ၸမ်ပေႇထမ်ႈပႃႇ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ယႃႉတဝ်ႈၵဝ်း တေႃႇတၢင်းတႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပၢၼ်ပဵၼ်ယူႇၶွင်ၵူၼ်းႁဝ်းၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ သိပ်း ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းၸွမ်းတွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေးလႄႈ ယၢမ်းတႄႇၸႃႉပွႆႇၵူႈပွႆႇႁိမ် ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈ သူးတွင်းတိူင်ႇဢဝ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်းၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်မႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ ပၢႆပေႃးပဵၼ်လွင်ႈၽုၵ်ႇသွမ်ႈ ၼႂ်းဝၼ်းမိူဝ်ႈၽုၵ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႆႇ လႆႈလီၼႃႇၶႃႈ။ ပဵၼ်ဝၼ်းၸူဝ်ႈမေႃႈ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ပဵၼ်ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းၵုင်ႇယႂ်ႇၵၼ်တေႃႇတေႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇ သူးတွင်းတိူင်ႇၶႃႈ။ ၵုင်ႇမုၼ်ႁဝ်း ၼင်ႇႁိုဝ်ႁဝ်းတေႁိုင်ပိုင်ႈသႂ်ၵႂႃႇၼႃႈ သၢႆၶူၼ်ႁူဝ် ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တႃႇတီႈတေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၵၢင်ဝၼ်း တဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမွင်းၶႂၢႆး ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆး ပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း တီႈၼူၼ်းထပူႇရီႇၶႃႈ ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ တေၵႂႃႇၵၢၼ်ၵႂႃႇၵျွင်းၵၼ် မိူဝ်ႈၽုၵ်ႈ တေၵႂႃႇႁူမ်ႈႁွမ်းပွင် တေၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼၼ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ပီႈၼွင်ႉမိူင်းၼၢႆး ဢူဝ်း ပေႃႈၸေးလေး ပေႃးယူႇၸမ်ၵၼ်ၼႆ တေဢဝ်ၶဝ်ႈယႃႇၵူႉၵႂႃႇလူႇၶႃႈ။ ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉတၢင်းမိူင်းတႆးၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင်ၵေႃႈယဝ်ႉ ပီႈၼွင်ႉလၢႆးၶႃႈ မိူင်းၵိုင်ၵေႃႈယဝ်ႉ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မိူင်းပၼ်ႇ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်းၵေႃႈ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႉၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ ၼႃႇမၸိုဝ်ႈသဵင် ပီႈၼွင်ႉတၢင်းမိူင်းပၢႆးဝႃႈ ပီႈၼွင်ႉႁဝ်းႁူမ်ႈႁွမ်းပွင်ဝႆႉ တီႈတၢင်းမိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈတၢင်းပႃႇဢူႇလႆး တီႈတၢင်းမႄႈသၢႆ ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်ဝႆႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉတၢင်းလမ်းပုၼ်း လႆမႃးၼွင်ႉမႃးၶႃႈ။ ပီႈၼွင်ႉႁဝ်းၶႃႈ ပိုတ်ႇထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃးလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ယူႇၸွမ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း တၢင်းဢၢင်ႈဢၢၼ်းယိူင်းမၢႆဢၼ်ဝႃႈၼၼ်ႉ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ႁႂ်ႈလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ႁိူၼ်းယေးပီႈၸေး ၵႂႃႇဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မျက်ရည်ကြားမှာ လွမ်းနေမယ့်သူရယ်၊ စိတ်ကို တင်းပြီး ပြုံးနေတော့သူရယ်။